သဵင်ၶၢဝ်ႇၽူႈတွႆႇႁွၵ်ႈ ၶၢဝ်ႇယွၵ်ႇၶွၼ်းတိုၼ်ႇပူၵ်း ထုၵ်ႇသႂ်ႇလိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ မႂ်ႇသုင်ၶႃႈဢေႃႈ။ တွင်ႈတၵ်ႉမႂ်ႇသုင်ထိုင် ပီႈၼွင်ႉႁဝ်းၶႃႈတင်းသဵင်ႈ ၵူႈၵေႃႉၵူႈၵူၼ်း ၼႂ်းဝၼ်းမိူဝ်ႈၼႆႉ ၶိုၼ်းထႅင်ႈၵမ်းၼိုင်ႈၶႃႈဢေႃႈ။ ယူႇလီၵတ်းယဵၼ်ယူႇၶႃႈၼေႃႈ။ ဢေႃႈၶႃႈ ႁူပ်ႉထူပ်းၸွမ်းၶႃႈႁဝ်း ယိင်းငိုၼ်းႁွမ် တီႈၼႂ်းတွၼ်ႈလၢႆးၵၢၼ်ၶၢဝ်ႇႁဝ်းၶႃႈ ယၢမ်းဝၢႆးဝၼ်းၼႆႉၶႃႈ။ မိူဝ်ႈၼႆႉတႄႉၵေႃႈ တူၵ်းလိုၼ်းႁႅင်း ယွၼ်ႉပိူဝ်ႈဝႃႈ ၸၢမ်းတူၺ်းလၢႆးမႂ်ႇ လၢႆဢၼ်လၢႆလွင်ႈၼႆႉၶႃႈၼေႃႈ။ လႆႈပွႆႇလၢႆႉတူၵ်းလိုၼ်းၼႆႉၶႃႈ 3 မူင်းၶိုင်ႈ တၢင်းမိူင်းၸိုင်ႈထႆးၼႆႉၶႃႈဢေႃႈ။ ၼႂ်းဝၼ်းထီႉ 16 လိူၼ်ထူၼ်ႈ 3 လိူၼ်မၢတ်ႉၶျ် ပီ 2026 ၼႆႉၶႃႈ။ ပီတႆးႁဝ်းၶႃႈ 2120 ၼီႈ လိူၼ် 4 လွင်ႈ 14 ၶမ်ႈ တီႈၼႂ်းဝၼ်းၸၼ်ၼႆႉၶႃႈဢေႃႈ။ ယူႇတီႈလႂ်သေ ၶဝ်ႈမႃးထွမ်ႇၶၢဝ်ႇထွမ်ႇငၢဝ်းယူႇၼႆၸိုင် တွင်ႈတၵ်ႉမႃးၸွမ်းလႆႈ တီႈၼႂ်းၶွမ်းမႅၼ်ႉႁဝ်းၶႃႈၼႆႉၶႃႈ။ ယဝ်ႉၵေႃႈ ၸွႆႈလၢႆႉၸွႆႈသျႄးပၼ် ၼင်ႇႁိုဝ် ဢူၺ်းၵေႃႉဢူၺ်းသေႁဝ်းၶႃႈ ပေႃးတေလႆႈႁူႉငိၼ်းၸွမ်း ၶၢဝ်ႇငၢဝ်း တီႈၼႂ်းဝၼ်းမိူဝ်ႈၼႆႉၼႆႉၶႃႈဢေႃႈ။ မိူဝ်ႈၼႆႉၵေႃႈ မီးၶၢဝ်ႇယူႇ လၢႆဢၼ်လၢႆလွင်ႈ ၸဵမ်ၼႂ်းမိူင်းတႆး မိူင်းႁူမ်ႈတုမ်မၢၼ်ႈ ဢိၵ်ႇပႃးတၢင်းၼွၵ်ႈမိူင်းၼႆႉၶႃႈ။ ဢွၼ်တၢင်းသုတ်းတႄႉၵေႃႈ တေဢွၼ်ပီႈၼွင်ႉႁဝ်းၶႃႈ မႃးထွမ်ႇၶၢဝ်ႇ တီႈၼႂ်းမိူင်းတႆးႁဝ်း ဢွၼ်တၢင်းၼႆႉၶႃႈဢေႃႈ။ ၶႄႇၵူဝ်းၵၢင်ႉ ၵုမ်းလႆႈဝဵင်းၵူတ်ႉၶၢႆ ၸတ်းငႃးသိုၵ်း သိုပ်ႇမုင်ႈၼႃႈၼမ်ႉၶမ်း။ သိုၵ်းၶႄႇၵူဝ်းၵၢင်ႉ MNDAA ဢၼ်ပဵၼ်ၸုမ်းဢူၺ်းလီပွတ်းႁွင်ႇၵၼ်တင်း သိုၵ်းတဢၢင်း TNLA ၼၼ်ႉ ၸတ်းၽႅၼ်ၵၢၼ်သိုၵ်း လေႃႇတိုၵ်းသိုၵ်းတဢၢင်း ၼႂ်းၸႄႈဝဵင်းၵူတ်ႉၶၢႆ ၸိုင်ႈတႆးပွတ်းႁွင်ႇ ၸႂ်ႉၶိူင်ႈတရူၼ်း လႄႈ ႁႅင်းသိုၵ်းတင်းၼမ်သေ ယိုဝ်းတိုၵ်းတပ်ႉပၢင်သဝ်းသိုၵ်းတဢၢင်း။ ၼႂ်းဝၼ်းထီႉ 15 လိူၼ်ထူၼ်ႈ 1 မိူဝ်ႈဝႃးၼႆႉ ယိုတ်းၵုမ်းလႆႈဝဵင်းၵူတ်ႉၶၢႆ တင်းဝဵင်းယဝ်ႉ ဝႃႈၼႆၶႃႈ။ မိူဝ်ႈၼႆႉ ဝၼ်းထီႉ 16 ဝၼ်းၸၼ် ယၢမ်းၵၢင်ၼႂ် သိုၵ်းၶႄႇၵူဝ်းၵၢင်ႉ ၸႂ်ႉၶိူင်ႈတရူၼ်း ပွႆႇမၢၵ်ႇသႂ်ႇ တပ်ႉပၢင်သဝ်းသိုၵ်းတဢၢင်းထႅင်ႈ တီႈႁိမ်းဝၢၼ်ႈသိပ်းသွင်လၵ်း လႅၼ်ၶႅၼ်ႈၼမ်ႉၽၵ်းၵႃ တၢင်းၸႄႈဝဵင်းၼမ်ႉၶမ်း။ သိုၵ်းၶႄႇၵူဝ်းၵၢင်ႉ တင်းသိုၵ်းတဢၢင်းၼႆႉ ၶဵင်ႈၶႅင်ၵၢၼ်သိုၵ်းၵၼ်မႃး ၼႂ်းၸႄႈဝဵင်းၵူတ်ႉၶၢႆ ၸဵမ်မိူဝ်ႈၵၢင်လိူၼ်ထူၼ်ႈ 2 ႁိုင်မႃး ၶၢဝ်းတၢင်း 1 လိူၼ် ၼႂ်းဝၼ်းထီႉ 14 လိူၼ်ထူၼ်ႈ 3 ၼႆႉ ၶႄႇၵူဝ်းၵၢင်ႉ တင်းသိုၵ်းတဢၢင်း ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း။ ၾၢႆႇၼိုင်ႈ မိူဝ်ႈၼႆႉ ၵၢင်ၼႂ် မွၵ်ႈ 10 မူင်း သိုၵ်းၶႄႇၵူဝ်းၵၢင်ႉ တင်းသိုၵ်းမၢၼ်ႈယိုတ်းမိူင်း ႁူပ်ႉထူပ်းဢုပ်ႇၵုမ်ၵၼ်ထႅင်ႈ တီႈႁူင်းႁႅမ်းၸၢင်ႉသွင်တူဝ် ဝဵင်းလႃႈသဵဝ်ႈၼႆၶႃႈ။ ဢိင်ၼိူဝ်လွင်ႈၼႆႉ ၽူႈလဵပ်ႈႁဵၼ်းၵၢၼ်မိူင်းၵေႃႉၼိုင်ႈ ထတ်းသၢင်လၢတ်ႈဝႆႉဝႃႈ ၼႂ်းပၢၼ်လူင်ပွင်ၸိုင်ႈမႂ်ႇ ၼင်ႇႁိုဝ်သဵၼ်ႈတၢင်းလူင် ဝဵင်းလိူဝ်ႇ လႃႈသဵဝ်ႈ မူႇၸေႊ တေပိုတ်ႇၶိုၼ်းၼၼ်ႉ မိူင်းၶႄႇဢဝ်သိုၵ်းၵူဝ်းၵၢင်ႉ ႁဵတ်းၶိူင်ႈမိုဝ်း ၽဵဝ်ႈလၢင်ႉ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၵူၺ်း ဝႃႈၼႆဝႆႉၶႃႈဢေႃႈ။ တေႃႇထိုင်ယၢမ်းလဵဝ် သိုၵ်းၶႄႇၵူဝ်းၵၢင်ႉ တင်းသိုၵ်းတဢၢင်း တိုၵ်ႉၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ဝႆႉ ၼႂ်းၵႄႈဝဵင်းၵူတ်ႉၶၢႆ တင်းၼမ်ႉၶမ်းၼႆၶႃႈ။ ၸဝ်ႈၼႃးထုင်ႉပူင်း ယၢပ်ႇၽိုတ်ႇ တိုၼ်းလၢင်းတႃႇၽုၵ်ႇသွမ်ႈ လႆႈပွႆႇတူင်ႈၼႃး ၼပ်ႉႁူဝ်ႁဵင် ႁၢမ်းလၢႆ။ ပီၼႆႉ ၸဝ်ႈၼႃးထုင်ႉပူင်း ၼႂ်းၸိုင်ႈတႆးပွတ်းၸၢၼ်း ယၢပ်ႇၽိုတ်ႇငိုၼ်းတိုၼ်းလၢင်း တႃႇၽုၵ်ႇသွမ်ႈလႄႈ လႆႈပွႆႇၽႃႈတူင်ႈၼႃး 3000 ဢေႇၶပၢႆ ႁၢမ်းလၢႆ။ ၵူႈပီ ပီၼႆႉ ပေႃးထိုင်ၶၢဝ်းႁူဝ်လိူၼ်မၢတ်ႉၶျ် ပဵၼ်ၽွင်းၸဝ်ႈၼႃးထုင်ႉပူင်း တႄႇၽုၵ်ႇၶဝ်ႈၼွင်။ ပီၼႆႉ ယွၼ်ႉဢမ်ႇမီးတိုၼ်းလၢင်း ဢမ်ႇမီးၵူၼ်းႁဵတ်းၵၢၼ်လႄႈ ၸဝ်ႈၼႃးၵမ်ႈၼမ် လႆႈပွႆႇၼႃးၸဝ်ႈၵဝ်ႇႁၢမ်းလၢႆ။ ပေႃးမႃးႁုပ်ႈတူၺ်းၼႃးဢၼ်ပွႆႇႁၢမ်းၵႂႃႇၼႆႉ တေမီးမွၵ်ႈ 3000 ဢေႇၶပၢႆၼႆ ၸဝ်ႈၼႃးၼႂ်းထုင်ႉပူင်းၵေႃႉၼိုင်ႈ လၢတ်ႈၼင်ႇၼႆၶႃႈဢေႃႈ။ ဢၼ်လႆႈပွႆႇတူင်ႈၼႃးႁၢမ်းပႅတ်ႈလၢႆလၢႆၼႆႉ ပဵၼ်ယွၼ်ႉၸဝ်ႈၼႃးသုမ်းတိုၼ်းလၢင်း ဢမ်ႇလႆႈၼမ်ႉမျၢတ်ႈၼမ်ႉတွၼ်း တင်ႈတႄႇၺႃးၼမ်ႉၼွင်းထူမ်ႈႁၢဝ်ႈႁႅင်း ပီ 2024 မႃး။ ယွၼ်ႉၼမ်ႉၼွင်းထူမ်ႈၵႂႃႇ 2 ပီယဝ်ႉလႄႈ ႁွင်ႈၼမ်ႉမိူင်ၼမ်ႉ ပဵၼ်ယုၵ်းယၵ်းၶင်ႉၶင်တဵမ်ဝႆႉ ထိုင်တီႈၽဵဝ်ႈဢမ်ႇၶိုတ်းတၼ်း။ လိူဝ်ၼၼ်ႉ ၵူၼ်းထုင်ႉပူင်း လႆႈသႂ်ႇငိုၼ်းတႃႇၵမ်ႉၸွႆႈၵူၼ်းၵႂႃႇႁၢပ်ႇၵၢၼ်သိုၵ်း ၼိုင်ႈႁိူၼ်းလႂ် 10,000 ထိုင် 30,000 ပျႃး ၵူႈလိူၼ်။ တႃႇပျီႇတူႉၸိတ်ႉပဢူဝ်း PNO ၵေႃႈ လႆႈသႂ်ႇငိုၼ်းထႅင်ႈ 10,000 လႆႈပၼ် 6 လိူၼ်လႂ်ၼိုင်ႈပွၵ်ႈ။ ပျီႇတူႉၸိတ်ႉ လွၵ်ႇငိုတ်ႈပႃးဝႃႈ သင်ဢမ်ႇသႂ်ႇငိုၼ်း တေၺႃးသူင်ႇၵႂႃႇၽိုၵ်းၵၢၼ်သိုၵ်းၼႆၶႃႈ။ ယွၼ်ႉၼၼ်လႄႈ ႁဵတ်းႁႂ်ႈၵူၼ်းမိူင်း ယၢပ်ႇၽိုတ်ႇၵိၼ်းၸႂ် တႃႇႁႃၵိၼ်လဵင်ႉတွင်ႉၼႆၶႃႈဢေႃႈ။ ပၢင်ၵုမ်သၽႃးၵူၼ်းမိူင်း တႄႇၸတ်းမိူဝ်ႈၼႆႉ ႁူဝ်ပဝ်ႈပႃႇတီႇသၢင်ႇသီႈ ထုၵ်ႇလိူၵ်ႈပဵၼ်ႁူဝ်ပဝ်ႈသၽႃး။ မိူဝ်ႈၼႆႉ ဝၼ်းထီႉ 16 လိူၼ်ထူၼ်ႈ 3 သိုၵ်းမၢၼ်ႈယိုတ်းမိူင်း တႄႇၸတ်းပၢင်ၵုမ်သၽႃးၵူၼ်းမိူင်း တီႈႁွင်ႈလုမ်းသၽႃးဝဵင်းလူင်ၼေႇပျီႇတေႃႇ။ ဢူးၶိၼ်ႇယီႇ ႁူဝ်ပဝ်ႈပႃႇတီႇသၢင်ႇသီႈ ထုၵ်ႇလိူၵ်ႈပဵၼ်ႁူဝ်ပဝ်ႈသၽႃးၵူၼ်းမိူင်း။ ဢူးမွင်ႇမွင်ႇဢူင်း ၽွင်းလူင်ၾၢႆႇပွင်ၶၢဝ်ႇတႂ်ႈသိုၵ်းမၢၼ်ႈသမ်ႉ ထုၵ်ႇလိူၵ်ႈပဵၼ်ၵႅမ်ႁူဝ်ပဝ်ႈသၽႃးၵူၼ်းမိူင်း။ ၸွမ်းၼင်ႇပိူင်ၶွတ်ႇၽွတ်ႈၼၼ်ႉ တီႈတႅၼ်းၽွင်းသၽႃးၵူၼ်းမိူင်းၼႆႉ မီးဝႆႉ 440 တီႈၼင်ႈ။ ၼႂ်းၼၼ်ႉ တပ်ႉသိုၵ်းလႆႈဝႆႉ 110 တီႈၼင်ႈ။ ပႃႇတီႇသၢင်ႇသီႈသမ်ႉ ပေႉပၢင်လိူၵ်ႈတင်ႈသေ လႆႈဝႆႉ 231 တီႈၼင်ႈ ပဵၼ်ဢၼ်ၼမ်သုတ်းၼႂ်းသၽႃး။ ပႃႇတီႇၸၢဝ်းၶိူဝ်းလႄႈ ပႃႇတီႇတၢင်ႇမူႇၸုမ်းသမ်ႉ လႆႈဝႆႉ 67 တီႈၼင်ႈ။ ယၢမ်းလဵဝ် ႁူမ်ႈသဵင်ႈၽူႈတၢင်တူဝ်ပႃႇတီႇၵူၼ်းမိူင်း မီးဝႆႉ 373 ၵေႃႉၼႆၶႃႈဢေႃႈ။ ၼႂ်းၼၼ်ႉ ၽူႈတၢင်တူဝ်ပႃႇတီႇသိူဝ်ၽိူၵ်ႇ မီးၸဵတ်းၵေႃႉ၊ ပႃႇတီႇပဢူဝ်း PNO ႁႃႈၵေႃႉ၊ ဢိၵ်ႇပႃးထႅင်ႈ ၽူႈတၢင်တူဝ်ပႃႇတီႇၸၢဝ်းၶိူဝ်းမွၼ်း၊ ၼႃႇၵႃႉ၊ ယၢင်းၽိူၵ်ႇ၊ ရၶႅင်ႇ၊ တႆးလႅင်၊ ထၼု လႄႈ ပႃႇတီႇသုၼ်ႇတူဝ်ထႅင်ႈ ဝႃႈၼႆၶႃႈဢေႃႈ။ သိုၵ်းမၢၼ်ႈၼႄၶေႃႈဢၢင်ႈဝႃႈ မိူဝ်ႈပၢင်လိူၵ်ႈတင်ႈ 2020 ၼၼ်ႉ ၶႅပ်းၵၢင်ၸႂ်ဢမ်ႇပွင်ႇသႂ်ၼႆသေ ယိုတ်းဢဝ်ဢႃႇၼႃႇၸိုင်ႈမိူင်းမႃး ႁိုင်ၶၢဝ်းတၢင်း 5 ပီ။ ၼႂ်းႁၢင်ပီ 2025 လႄႈ ႁူဝ်ပီ 2026 ၼႆႉ ၸတ်းႁဵတ်းပၢင်လိူၵ်ႈတင်ႈသၢမ်တွၼ်ႈ ဢဝ်ၽူႈတႅၼ်းၽွင်းမႂ်ႇဢၼ်ပေႉပၢင်လိူၵ်ႈတင်ႈသေ မိူဝ်ႈၼႆႉ သိုၵ်းမၢၼ်ႈတႄႇၸတ်းၶိုၼ်းပၢင်ၵုမ်သၽႃးၵူၼ်းမိူင်းၵမ်းဢွၼ်တၢင်းသုတ်း လိူၵ်ႈႁူဝ်ပဝ်ႈလႄႈတင်းၵႅမ်ႁူဝ်ပဝ်ႈၼႆၶႃႈဢေႃႈ။ ႁႅင်းၵၢၼ်ၵူၼ်းၼုမ်ႇ ယိပ်းမိတ်ႈယိပ်းလႅဝ်း ႁူမ်ႈတုမ်ၵၼ်တီႈၽတ်ႉထယႃး ၸဝ်ႈၼႃႈတီႈထႆး တီႉၺွပ်းလႆႈၵဝ်ႈၵေႃႉ။ ႁႅင်းၵၢၼ်ၵူၼ်းၼုမ်ႇမွၵ်ႈ 20 ၵေႃႉ ဢိၵ်ႇပႃးႁႅင်းၵၢၼ်ၵူၼ်းမိူင်းမၢၼ်ႈ ယိပ်းမိတ်ႈယိပ်းလႅဝ်း ႁူမ်ႈတုမ်ၵၼ်ၼိူဝ်ၵၢင်တၢင်း Walking Street ဝဵင်းၽတ်ႉထယႃး မိူင်းထႆး။ ၸဝ်ႈၼႃႈတီႈထႆး လိုပ်ႈလမ်းတီႉၺွပ်းလႆႈၵဝ်ႈၵေႃႉ ၼႂ်းၼၼ်ႉပႃးႁႅင်းၵၢၼ်ၵူၼ်းမိူင်းမၢၼ်ႈႁႃႈၵေႃႉၼႆၶႃႈဢေႃႈ။ မိူဝ်ႈၼႂ်းဝၼ်းထီႉ 16 လိူၼ်ထူၼ်ႈ 3 ၵၢင်ၼႂ်ၸဝ်ႉ 1 မူင်းပၢႆ ႁႅင်းၵၢၼ်ၵူၼ်းၼုမ်ႇ တိုၵ်ႉတုမ်ႁူဝ်ၵၼ်ယူႇတီႈၾၢႆႇၼႃႈႁူင်းႁႅမ်း သယၢမ်း ပေႇၶျေႃး ဝဵင်းၽတ်ႉထယႃး။ ဝၢႆးပလိၵ်ႈထႆးမႃးထိုင် ၸိူဝ်းၶဝ်လႅၼ်ႈပၢႆႈၵူႈယွမ်ႇၵူႈတၢင်း။ ပလိၵ်ႈထႆးတီႉၺွပ်းလႆႈၵူၼ်းၼုမ်ႇၵဝ်ႈၵေႃႉလႄႈ လႅဝ်းသွင်မၢၵ်ႇ ၼႂ်းၼၼ်ႉပႃးႁႅင်းၵၢၼ်ၵူၼ်းၼုမ်ႇမိူင်းမၢၼ်ႈႁႃႈၵေႃႉၼႆၶႃႈဢေႃႈ။ ႁႅင်းၵၢၼ်ၵူၼ်းၼုမ်ႇမိူင်းမၢၼ်ႈ ယိုၼ်ယၼ်တွပ်ႇဝႆႉတီႈပလိၵ်ႈထႆးဝႃႈ ဢၢၼ်းတေၵႄႈလိတ်ႈပၼ်ႁႃဢၼ်ယၢမ်ႈပဵၼ်မႃးတင်း ၸုမ်းၵူၼ်းၼုမ်ႇတၢင်ႇၸုမ်းသေ ၸိူဝ်းၶဝ်မႃးတုမ်ႁူဝ်ပႂ်ႉၵၼ်ဝႆႉ။ မိူၼ်ၼႆ မိူဝ်ႈၼႆႉၵၢင်ၼႂ်ၵူၺ်း ပလိၵ်ႈထႆးတီႉၺွပ်းၸုမ်းၵူၼ်းၼုမ်ႇၸုမ်းၼိုင်ႈတီႈၽတ်ႉထယႃး ပဵၼ်ၸုမ်းၵူၼ်းၼုမ်ႇတီႈလႂ်ဢၼ်ဝႃႈၼၼ်ႉတႄႉ ဢမ်ႇပိုၼ်ၽၢဝ်ႇဝႆႉတႅတ်ႈတေႃးၼႆၶႃႈဢေႃႈ။ တီႉၺွပ်းလႆႈၵူၼ်းမိူင်းၶႄႇ 60 ပၢႆ တီႈမျႃႉဝတီႇ လႅၼ်လိၼ်ထႆးမၢၼ်ႈ။ သိုၵ်းမၢၼ်ႈပိုၼ်ၽၢဝ်ႇၵႂႃႇ ၼႂ်းဝၼ်းထီႉ 15 လိူၼ်မၢတ်ႉၶျ် မိူဝ်ႈဝႃးၼႆႉဝႃႈ တီႉၺွပ်းလႆႈၵူၼ်းမိူင်းၶႄႇ 65 ၵေႃႉလႄႈ ၵူၼ်းတၢင်ႇမိူင်းထႅင်ႈသီႇၵေႃႉ ၸိူဝ်းၶဝ်ႈမိူင်းဢမ်ႇမႅၼ်ႈတၢင်းၵၢၼ် တီႈၼႂ်းထိူၼ်ႇ ႁိမ်းဝၢၼ်ႈမႄးထေႃႇတလေး ၸႄႈဝဵင်းမျႃႉဝတီႇ မိူင်းယၢင်းၽိူၵ်ႇၼႆၶႃႈဢေႃႈ။ ၵူၼ်းမိူင်းၶႄႇ 65 ၵေႃႉၼၼ်ႉ ပဵၼ်ၵူၼ်းၸၢႆး 63 ၵေႃႉ ၼၢင်းယိင်းသွင်ၵေႃႉ။ လိူဝ်ၼၼ်ႉ ပဵၼ်ၵူၼ်းမိူင်းဝႅတ်ႉၼၢမ်း ၸၢႆးၼိုင်ႈၵေႃႉ၊ ၵူၼ်းမိူင်းမလေးသျႃး ယိင်းၼိုင်ႈၵေႃႉ၊ ၵူၼ်းမိူင်းရတ်ႉသျႃး ယိင်းၼိုင်ႈၵေႃႉ လႄႈ ၵူၼ်းမိူင်းလၢဝ်း ၼၢင်းယိင်းၼိုင်ႈၵေႃႉ ႁူမ်ႈၵၼ် 69 ၵေႃႉၼႆၶႃႈဢေႃႈ။ ၵူၼ်းၼွၵ်ႈမိူင်း ၸိူဝ်းၺႃးတီႉၺွပ်းလႆႈၼၼ်ႉ ယၢမ်းလဵဝ် လႆႈၵုမ်းတူဝ်ဝႆႉတီႈၼႂ်းဝဵင်းမျႃႉဝတီႇ တေၵူတ်ႇထတ်းၶေႃႈမုၼ်းဢၼ်လူဝ်ႇသေ သူင်ႇပၼ်ၶိုၼ်းတီႈမိူင်းၽႂ်မၼ်း ဝႃႈၼႆဝႆႉၶႃႈ။ ၵူၼ်းၼွၵ်ႈမိူင်း ၸိူဝ်းၺႃးတီႉၺွပ်းၼၼ်ႉ ယွၼ်ႉသင်လႄႈ ၶဝ်ႈမႃးၼႂ်းမိူင်းမၢၼ်ႈ ဢမ်ႇမႅၼ်ႈတၢင်းၵၢၼ်ၼႆ သိုၵ်းမၢၼ်ႈဢမ်ႇပိုၼ်ၽၢဝ်ႇဝႆႉပႃး။ ၵူၺ်းၵႃႈ ၼႂ်းလိၵ်ႈပိုၼ်ၽၢဝ်ႇၼၼ်ႉ ပႃးဝႆႉဝႃႈ တေႁူမ်ႈၵၼ်တင်းမိူင်းႁိမ်းႁွမ်းသေ တိုၵ်းတေႃးၽဵဝ်ႈမူၺ်ႉ ၸုမ်းလွၵ်ႇလႅၼ်ၵိၼ်ငိုၼ်းၼိူဝ်ဢွၼ်ႊလၢႆႊ ၸႃးၽႅၼ်ႉၵႂႃႇ ဝႃႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 14 လိူၼ်မၢတ်ႉၶျ်ၼႆႉၵူၺ်း သိုၵ်းမၢၼ်ႈပိုၼ်ၽၢဝ်ႇဝႃႈ တီႉၺွပ်းလႆႈၵူၼ်းၼွၵ်ႈမိူင်း ၸိူဝ်းၶဝ်ႈမိူင်းဢမ်ႇမႅၼ်ႈတၢင်းၵၢၼ် 86 ၵေႃႉ တီႈႁိမ်းဝၢၼ်ႈမႄးထေႃႇတလေး ၸႄႈဝဵင်းမျႃႉဝတီႇ မိူၼ်ၵၼ်ၼႆၶႃႈ။ ဢေႃႈၶႃႈ ဢၼ်ၼႆႉတႄႉၵေႃႈ ပဵၼ်ၶၢဝ်ႇငၢဝ်း တီႈၼႂ်းဝၼ်းမိူဝ်ႈၼႆႉၼႆၶႃႈၼေႃႈ ဢဝ်မႃးၾၢၵ်ႇတွၼ်ႈထိုင် ပီႈၼွင်ႉႁဝ်းၶႃႈ ထွမ်ႇငိၼ်းၵၼ်ၵႂႃႇၸွမ်းၵၼ် ၵူႈၵေႃႉၵူႈၵူၼ်းၼႆၶႃႈဢေႃႈ။ သင်ဝႃႈ ၽႂ်လႂ်မႃးတူၵ်းလိုၼ်းၸိုင် ထွမ်ႇလႆႈထႅင်ႈၵမ်းၼိုင်ႈၼႆၶႃႈ ၵေႃႈ ၼႅတ်ႈပႅတ်ႈဢိတ်းၼိုင်ႈ ယွၼ်ႉဝႃႈမႃးတူၵ်းလိုၼ်းၶႃႈၼႃႇ။ ဢေႃႈၶႃႈ သင်ဝႃႈ ၶႂ်ႈပၼ်ႁႅင်းထႅင်ႈ လၢႆးၵၢၼ်တၢင်ႇဢၼ်ၵေႃႈ မီးမိူၼ်ၵၼ်ၶႃႈၼေႃႈ FM ၶၢဝ်ႇငၢဝ်းႁၢင်ႈသဵင် TV ၸိူဝ်းၼႆႉၶႃႈ ၶၢဝ်ႇလိၵ်ႈတႆး လိၵ်ႈမၢၼ်ႈ လိၵ်ႈဢင်းၵိတ်ႉ ၸိူဝ်းၼႆႉၶႃႈၼေႃႈ။ မၢင်ဢၼ်ၵေႃႈတေမိူၼ်ၵၼ် မၢင်ဢၼ်ၵေႃႈပႅၵ်ႇပိူင်ႈၵၼ်ယူႇၼႆၶႃႈ။ ၸွမ်းၼင်ႇလႆႈၶေႃႈမုၼ်းသေၵေႃႈ ၶတ်းၸႂ်ႁၢႆးငၢၼ်းထိုင်ပီႈၼွင်ႉႁဝ်းၶႃႈ ႁႂ်ႈၸိုဝ်ႈၸႂ်ႈမၼ်ႈမႅၼ်ႈလႄႈ ၶိုတ်းတၼ်းၸွမ်းၶၢဝ်းယၢမ်းယူႇၼႆၶႃႈၼေႃႈ။ ပၼ်ႁႅင်းႁပ်ႉထွမ်ႇလႄႈ ပဵၼ်ဢၼ်ယိၼ်းၸူမ်းသိူဝ်းတႄႉတႄႉဝႃႈဝႃႈၼႆၶႃႈဢေႃႈ။ ပႃးၸိမ် တီႈၸွႆႈလၢႆႉၸွႆႈသျႄး ပၼ်ႁႅင်းၸႂ်မႃးလၢႆၾၢႆႇလၢႆတၢင်းၼႆၶႃႈ။ သင်မီးၶၢဝ်ႇငၢဝ်း ၶႂ်ႈပွင်ႇၶၢဝ်ႇ သူင်ႇၶၢဝ်ႇမႃးၸိုင် တွင်ႈတၵ်ႉမႃးလႆႈတီႈၼႂ်းၶျႅတ်ႉပွၵ်ႉႁဝ်းၶႃႈ။ ဢမ်ႇဝႃႈတေပဵၼ်တၢင်းၾဵတ်ႉပုၵ်ႉ တၢင်းတိၵ်ႉတွၵ်ႉၼႆၶႃႈဢေႃႈ။ ယဝ်ႉၵေႃႈ ၶွမ်းမႅၼ်ႉပၼ်တၢင်းႁၼ်ထိုင် တႃႇတေမူၼ်ႉမႄးႁဝ်းၶႃႈလႆႈမိူၼ်ၵၼ်ၼႆၶႃႈ။ ႁပ်ႉတွၼ်ႈယူႇၵူႈၶၢဝ်းယၢမ်းၼႆၶႃႈဢေႃႈ။ ယွၼ်းသူးပၼ်ပီႈၼွင်ႉႁဝ်းၶႃႈၵေႃႈ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်းၼႆၶႃႈ။ ႁူပ်ႉထူပ်းၵၼ်မိူဝ်ႈၽုၵ်ႈၶႃႈဢေႃႈ။ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။